ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ တေမႃးသွၼ်လိၵ်ႈတႆးၶႃႈ။ သွၼ်လိၵ်ႈတႆးၸွမ်းၵၼ် ဝၼ်းၼႆႉ မွၵ်ႈၼွတ်ႈၶႃႈၼေႃႈၶႃႈ။ ၵေႃႉလႂ်သွၼ်တီႈၼႂ်းၾဵတ်ႉပုၵ်ႉၶႃႈၼေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ႁႅင်းၵၼ်ၶႃႈၼေႃႈ။ ပေႃးဝႃႈ ၵေႃႉလႂ်သမ်ႉသွၼ်တီႈၼႂ်းယူႇထုပ်ႉၶႃႈၼေႃႈ ယႃႇပေလိုမ်း ၵူတ်းတိတ်းတၢမ်းၵၼ်ဝႆႉၶႃႈ။ ၶေႃႈၼိုင်ႈၶႃႈၼေႃႈ။ လ တၢင်ႇၵႃၵႅၼ်း လီ၊ လ ၵႆႇၶိုတ်းၼႆႉ ၸမ်ႈ လႆႈ၊ လီလႆႈ၊ တ ၼ ၽႅတ်ႈ ၸမ်ႈၼႃႈ တၼ်း၊ လီလႆႈတၼ်း၊ ထ ယၵ်းၸမ်ႈ ထႃႈ၊ လီလႆႈတၼ်းထႃႈ။ ၶေႃႈသွင် ၶ ပွတ်း ဝ ၽႅတ်ႈ ၸမ်ႈၼႃႈ ၶၢဝ်း၊ မ တိတ်းသွင်တၢင်ႇ ဝ ၽႅတ်ႈ ၸမ်ႈ မိူဝ်ႈ၊ ၶၢဝ်းမိူဝ်ႈ၊ ဝ ပွတ်း ၵႆႇၶိုတ်း ၸမ်ႈၼႃႈ ဝၢႆး၊ ၶၢဝ်းမိူဝ်ႈဝၢႆး၊ ဝ ၼ ၽႅတ်ႈ ၸမ်ႈၼႃႈ ဝၼ်း၊ ၶၢဝ်းမိူဝ်ႈဝၢႆးဝၼ်း။ ၶေႃႈသၢမ် ၵ ယၵ်းၶိုၼ်ႈ ၵႃႈ၊ ၶ ၼ ၽႅတ်ႈ ၶၼ်၊ ၵႃႈၶၼ်၊ မ ၼ ၽႅတ်ႈ ၸမ်ႈၼႃႈ မၼ်း၊ ၵႃႈၶၼ်မၼ်း၊ ယ ၵၢင်ႇၵိင်ႇ ယၵ်း ယႂ်ႇ၊ ၵႃႈၶၼ်မၼ်းယႂ်ႇ။ ၶေႃႈသီႇ ၽ ႁွႆႈ မ ၽႅတ်ႈ ၸမ်ႈတႂ်ႈ ၽွမ်ႉ၊ ၽ ၼ ၽႅတ်ႈ ၸမ်ႈ ၽၼ်ႈ၊ ၽွမ်ႉၽၼ်ႈ၊ လ ၼ ၽႅတ်ႈ ၸမ်ႈၼႃႈ လၼ်း၊ ၽွမ်ႉၽၼ်လၼ်း၊ ၵ ၼ ၽႅတ်ႈ ၸမ်ႈၼႃႈ ၵၼ်း၊ ၽွမ်ႉၽၼ်လၼ်းၵၼ်း။ ၶေႃႈႁႃႈ ပ ၼ ၽႅတ်ႈ ယၵ်းၸမ်ႈ ပၼ်ႈ၊ ပ ၸမ်ႈၼႃႈ ပႃး၊ ပၼ်ႈပႃး၊ မ ၼ ၽႅတ်ႈ ၸမ်ႈ မၼ်ႈ၊ မ ၼ ၽႅတ်ႈ ၸမ်ႈ မၼ်ႈ၊ ပၼ်ႈပႃးမၼ်ႈမၼ်ႈ။ ၶေႃႈႁူၵ်း ပ ၼ ၽႅတ်ႈ ယၵ်း ပၼ်ႇ၊ ၵ ၼ ၽႅတ်ႈ ၵၼ်၊ ပၼ်ႇၵၼ်၊ ၸ ၼ ၽႅတ်ႈ ၸၼ်၊ ပၼ်ႇၵၼ်ၸၼ်၊ ဢ ဝ ၽႅတ်ႈ ဢဝ်၊ ပၼ်ႇၵၼ်ၸၼ်ဢဝ်။ ၶေႃႈၼိုင်ႈ ၼႂ်းၵႂၢမ်းၶႃႈၼေႃႈ။ လီလႆႈတၼ်းထႃႈ၊ ၶၢဝ်းမိူဝ်ႈဝၢႆးဝၼ်း၊ ၵႃႈၶၼ်မၼ်းယႂ်ႇ၊ ၽွမ်ႉၽၼ်လၼ်းၵၼ်း၊ ပၼ်ႈပႃးမၼ်းမၼ်း၊ ပၼ်ႇၵၼ်ၸၼ်ဢဝ်။ ဢေႃႈၶႃႈ ၼႂ်းၵႂၢမ်းၶႃႈၼေႃႈ။ လီလႆႈတၼ်းထႃႈ၊ ၶၢဝ်းမိူဝ်ႈဝၢႆးဝၼ်း၊ ၵႃႈၶၼ်မၼ်းယႂ်ႇ၊ ၽွမ်ႉၽၼ်လၼ်းၵၼ်း၊ ပၼ်ႈပႃးမၼ်းမၼ်း၊ ပၼ်ႇၵၼ်ၸၼ်ဢဝ်။ ဢေႃႈၶႃႈ ထႅင်ႈၵႂၢမ်းၶႃႈၼေႃႈ။ လ တၢင်ႇၵႃၵႅၼ်း လီ၊ လ ၵႆႇၶိုတ်းၼႆႉ ၸမ်ႈ လႆႈ၊ တ ၼ ၽႅတ်ႈ ၸမ်ႈၼႃႈ တၼ်း၊ ထ ယၵ်းၸမ်ႈ ထႃႈ၊ လီလႆႈတၼ်းထႃႈ။ ၶေႃႈသွင် ၶ ပွတ်း ဝ ၽႅတ်ႈ ၸမ်ႈၼႃႈ ၶၢဝ်း၊ မ တိတ်းသွင်တၢင်ႇ ဝ ၽႅတ်ႈ ၸမ်ႈ မိူဝ်ႈ၊ ဝ ပွတ်း ၵႆႇၶိုတ်း ၸမ်ႈၼႃႈ ဝၢႆး၊ ဝ ၼ ၽႅတ်ႈ ၸမ်ႈၼႃႈ ဝၼ်း၊ ၶၢဝ်းမိူဝ်ႈဝၢႆးဝၼ်း။ ၶေႃႈသၢမ် ၵ ယၵ်းၶိုၼ်ႈ ၵႃႈ၊ ယၵ်းၸမ်ႈ ၵႃႈ ၼႆၵေႃႈလႆႈၶႃႈၼေႃႈ။ ၼႂ်းၶၢဝ်းသႂ်ယၵ်းၶိုၼ်ႈၼႆၶႃႈ။ ၶ ၼ ၽႅတ်ႈ ၶၼ်၊ မ ၼ ၽႅတ်ႈ ၸမ်ႈၼႃႈ မၼ်း၊ ယ ၵၢင်ႇၵိင်ႇ ယၵ်း ယႂ်ႇ၊ ၵႃႈၶၼ်မၼ်းယႂ်ႇ။ ၶေႃႈသီႇ ၽ ႁွႆႈ မ ၽႅတ်ႈ ၸမ်ႈတႂ်ႈ ၽွမ်ႉ၊ ၽ ၼ ၽႅတ်ႈ ၸမ်ႈ ၽၼ်ႈ၊ ၽွမ်ႉၽၼ်ႈ၊ လ ၼ ၽႅတ်ႈ ၸမ်ႈၼႃႈ ၵၼ်း၊ လ ၼ ၽႅတ်ႈ ၸမ်ႈၼႃႈ လၼ်း၊ ၵ ၼ ၽႅတ်ႈ ၸမ်ႈၼႃႈ ၵၼ်း၊ ၽွမ်ႉၽၼ်လၼ်းၵၼ်း။ ၶေႃႈႁႃႈ ပ ၼ ၽႅတ်ႈ ယၵ်းၸမ်ႈ ပၼ်ႈ၊ ပ ၸမ်ႈၼႃႈ ပႃး၊ မ ၼ ၽႅတ်ႈ ၸမ်ႈ မၼ်ႈ၊ မ ၼ ၽႅတ်ႈ ယၵ်းၸမ်ႈ မၼ်ႈ၊ ပၼ်ႈပႃးမၼ်ႈမၼ်ႈ။ ၶေႃႈႁူၵ်း ပ ၼ ၽႅတ်ႈ ယၵ်း ပၼ်ႇ၊ ၵ ၼ ၽႅတ်ႈ ၵၼ်၊ ၸ ၼ ၽႅတ်ႈ ၸၼ်၊ ဢ ဝ ၽႅတ်ႈ ဢဝ်၊ ပၼ်ႇၵၼ်ၸၼ်ဢဝ်။ ထႅဝ်ၼိုင်ႈၵမ်းၶႃႈၼေႃႈ။ လီလႆႈတၼ်းထႃႈ။ ၶေႃႈသွင် ၶၢဝ်းမိူဝ်ႈဝၢႆးဝၼ်း၊ ၵႃႈၶၼ်မၼ်းယႂ်ႇ၊ ၽွမ်ႉၽၼ်လၼ်းၵၼ်း၊ ပၼ်ႈပႃးမၼ်ႈမၼ်ႈ၊ ပၼ်ႇၵၼ်ၸၼ်ဢဝ်။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။